မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းလၢႆးႁူဝ်ယွႆႈ ယၢမ်းၵဵဝ်ႇၵပ်းလူၺ်ႈလွင်ႈ ၵူၼ်းၼုမ်ႇၼွၵ်ႈမိူင်းသွင်ၵေႃႉ ထုၵ်ႇၺႃးႁဵတ်းတီႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇတီႈမိူင်းထႆးၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် လိုဝ်းလင်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၽူႈယိင်းၼႆႉၸိုဝ်ႈႁွင်ႉဝႃႈ ဒႆႇဢႃႇၼႃႇ ဢႃႇယုလႆႈ 22 ပီ၊ ၽူႈၸၢႆးသမ်ႉၸိုဝ်ႈႁွင်ႉဝႃႈ ရူဝ်ႇမၼ်ႇ ဢႃႇယုလႆႈ 17 ပီၶႃႈ။ တင်းသွင်ၵေႃႉၼႆႉပဵၼ်ၵူၼ်းရတ်ႉသျႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းမွၵ်ႈ 5 မူင်းၵၢင်ၼႂ်ၼႆၶႃႈ သွင်ၵေႃႉပီႈၼွင်ႉ ၶီႇတင်းလူတ်ႉၶိူင်ႈဢၼ်ၶၢတ်ႈမႃးၼၼ်ႉၶႃႈၼႃႇ ယဝ်ႉၵေႃႈဢွၵ်ႇတီႈလိုဝ်ႈၶဝ် ပိုၼ်ႉတီႈၼႂ်းၽတ်ႉထယႃးၶႃႈ သေၵေႃႈ ၶီႇလူတ်ႉၶိူင်ႈၵႂႃႇသေတီႈတီႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈ ဢေႇ ၶႃသွင်ၵေႃႉပီႈၼွင်ႉၼႆႉ ၶီႇလူတ်ႉၶိူင်ႈၵႂႃႇလႄႇၵႂႃႇဢႅဝ်ႇတီႈလႂ်လႃႇၼႆၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ၶတ်းၸႂ်တိတ်းတေႃႇႁႃၶဝ် ၵူၺ်းၵႃႈဝႃႈ တိတ်းတေႃႇၵပ်းသိုပ်ႇဢမ်ႇလႆႈၼႆဢေႃႈ။ ၽိူဝ်ႇဝႃႈထိုင်မႃး ဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၶႃႈ ၵေႃႈၽွင်းၵၢင်ၼႂ်ၶႃႈၼေႃႈ ၵေႃႈလႆႈႁၼ်မႅၼ်ႈၵွင်ႈထၢႆႇ CCTV ၶႃႈ မီးၵူၼ်းၸၢႆးၶီႇလူတ်ႉၶိူင်ႈၼႆႉ ၵႂႃႇၸွမ်းၶႃ ၼင်ႇၸမ်ၸမ်ၸိူင်ႉၼႆၶႃႈ မိူၼ်ၸိူင်ႉဝႃႈၸွမ်းၶႃၵႂႃႇၸိူင်ႉၼႆၶႃႈ။ ၵမ်းၼႆႉ တင်းသွင်ၾၢႆႇၼႆႉၵေႃႈ ၵိုတ်းလူတ်ႉၶိူင်ႈသေ ဢုပ်ႇၵၼ် တီႈႁိမ်းႁွမ်းတႂ်ႈၶူဝ်ၸိူင်ႉၼႆဢေႃႈ။ သိုပ်ႇၼၼ်ႉၵေႃႈ လႆႈႁႃလၢႆၵႂႃႇ တီႈၼႂ်းၵွင်ႈထၢႆႇ CCTV ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၽိူဝ်ႇဝႃႈ ဝူင်ႈၵၢင်ၼေႃႈ ဝူင်ႈၵၢင်ဝၼ်းထီႉ 26 တေႃႇထိုင်ဝၼ်းထီႉ 30 ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ် လူတ်ႉၶိူင်ႈၶၢတ်ႈ ၶွင်ၶႃသွင်ၵေႃႉပီႈၼွင်ႉၼႆႉၶႃႈၼႃႇ ထုၵ်ႇၺႃးပိူၼ်ႈယႃႉပဵၼ်ပိတ်းပဵၼ်ပွတ်းဝႆႉၼေႃႈ။ ယဝ်ႉၵေႃႈသမ်ႉဢဝ်ၵႂႃႇၾင်လိၼ်ဝႆႉ ပဵၼ်တီႈပဵၼ်တွၼ်ႈ ႁဵတ်းၸိူင်ႉၼႆၼေႃႈ။ ဢၼ်ႁူပ်ႉထူပ်းႁၼ်လႆႈတႄႉၵေႃႈ ပဵၼ်တီႈၼႂ်းပႃႇႁဵဝ်ႈၵဝ်ႇထုင်ႉလူင် ဢိူင်ႇႁူၺ်ႈယႂ်ႇ ၸႄႈဝဵင်းပၢင်လမုင်း ၸႄႈတွၼ်ႈၶျူၼ်းပူႇရီး ႁၢင်ႇၵႆၵၼ်တင်းတီႈဢၼ်ႁူပ်ႉထူပ်းႁၼ်ၶဝ်ၼၼ်ႉၶႃႈၼႃႇ မွၵ်ႈ 200 မဵတ်ႉ ၵေႃႈတေလႆႈဝႃႈ ဢမ်ႇပေႃးၵႆၵႃႈႁိုဝ်ၼႆၼေႃႈ။ ၵူၼ်းဝၢၼ်ႈလၢတ်ႈဝႃႈ လႆႈငိၼ်းသဵင်ၵွင်ႈလၢႆလၢႆၵမ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈထိုင်မႃးဝၼ်းထီႉ 31 လိူၼ်ထူၼ်ႈ 7 ပီ 2026 တွၼ်ႈၵၢင်ၸဝ်ႉ တၢင်းၾၢႆႇပလိၵ်ႈၶႃႈၼေႃႈ ၵေႃႈလႆႈတီႉၺွပ်းၵုမ်းတူဝ် ၵူၼ်းၸၢႆးသွင်ၵေႃႉ ၵေႃႉၼိုင်ႈၸိုဝ်ႈႁွင်ႉဝႃႈ ပွင်ႉ ၵေႃႉၼိုင်ႈၸိုဝ်ႈႁွင်ႉဝႃႈ ထူင်း တီႉၺွပ်းလႆႈတီႈၸႄႈဝဵင်းဝင်းသူမ်ပုၼ်း ၸႄႈတွၼ်ႈသႃႇၵႅဝ်ႈ မိူဝ်ႈၽွင်းတီႈၶႃသွင်ၵေႃႉၼၼ်ႉ ၶတ်းၸႂ်ပၢႆႈၶဝ်ႈၵႂႃႇတီႈၼႂ်းပႃႇၼေႃႈ ၵူၺ်းၵႃႈဝႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ဝၼ်းထီႉ 31 ၽွင်းဝၢႆးဝၼ်းၼေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်ၶႃႈၼေႃႈ လႆႈႁူႉဝႃႈ ပွင်ႇ ၸိုဝ်ႈႁွင်ႉဝႃႈ ပွင်ႇၼႆၶႃႈၼေႃႈ ၽူႈၸၢႆးၵေႃႉၼိုင်ႈၼႆၶႃႈၼႃႇ မၼ်းၸၢႆးၼႆႉ ႁၢင်ႈၶိူင်ႈ ၼုင်ႈသိူဝ်ႈၽႃႈသိူဝ်ႈၶူဝ်း ငၢႆးမိူၼ်ၸိူင်ႉၼင်ႇပလိၵ်ႈ ႁဵတ်းဢသင်မိူၼ်ၸိူင်ႉပလိၵ်ႈၸိူင်ႉၼႆ ယဝ်ႉၵေႃႈဝႃႈ ၶဝ်ၵူတ်ႇထတ်း ဢဝ်တင်းၵွင်ႈလွၵ်ႇငိုတ်ႈ ႁဵတ်းၸိူင်ႉၼႆဝႃႈ ၵမ်းၼႆႉၶဝ်ၵေႃႈမီးလွင်ႈမိူၼ်ၸိူင်ႉဝႃႈ တေႃႇသူႈၵၼ် ႁဵတ်းၼႆ ၵမ်းၼၼ်ႉၼႆၵေႃႈ ယိုဝ်းသႂ်ႇ ရူဝ်ႇမၼ်ႇ ၵေႃႈပဵၼ်ၼွင်ႉၸၢႆးၼၼ်ႉၶႃႈၼႃႇ ၶဝ်ႈတီႈတွင်ႉသွင်ၵမ်း ယဝ်ႉၵေႃႈႁဵတ်းတီႈ ဒႆႇဢႃႇၼႃႇ ၵေႃႈပဵၼ်ပီႈၼၢင်းၼႆႉ ထိုင်တီႈပေႃးလူႉသဵင်ႈ ႁဵတ်းၼၼ်ယဝ်ႉၵေႃႈၼႆ ၵမ်းၼႆႉၶဝ်ၵေႃႈႁူမ်ႈၵၼ်တင်း ထူင်းၼႆႉ ဢဝ်ၶၢပ်ႈတူဝ်ၼႆႉၵႂႃႇၾင်လိၼ် တီႈႁိမ်းႁွမ်းလွႆ ၶျီးၸွၼ်းၼႆၶႃႈၼေႃႈ တီႈၸႄႈတွၼ်ႈၶျူၼ်းပူႇရီးၶႃႈ။ သေၵေႃႈလၢတ်ႈဝႃႈ ဢမ်ႇလႆႈလူလၢႆ ၼၢင်းယိင်းၼၼ်ႉၼႃႇၼေႃႈ ဢမ်ႇလႆႈၵၼ်ႉၸၼ်ပႃးၼႆဝႃႈ။ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်း ဢၼ်ၵူၼ်းၸၢႆးဢၼ်ၸိုဝ်ႈႁွင်ႉဝႃႈ ထူင်း သမ်ႉလၢတ်ႈၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆ မၼ်းၸၢႆးလၢတ်ႈဝႃႈ မိူဝ်ႈဢၼ်ပဵၼ်ၼၼ်ႉၼေႃႈ ၵေႃႈၶတ်းၸႂ်ႁၢမ်ႈယဝ်ႉ ဝႃႈ ယႃႇပေႁဵတ်းၼၼ်ႉၼႃႇၼေႃႈ ၶတ်းၸႂ်ႁႄႉႁၢမ်ႈယဝ်ႉဝႃႈ ဢမ်ႇဝူၼ်ႉဝႃႈ ပွင်ႇၼႆႉ တေယိုဝ်းၼႆၶႃႈဢေႃႈ။ ဝၢႆးလင်သေပဵၼ်ၸိူင်ႉၼႆယဝ်ႉၼႆၵေႃႈ ထုၵ်ႇၺႃး ပွင်ႇၼႆႉ လွၵ်ႇငိုတ်ႈဝႃႈ ႁႂ်ႈၸွႆႈဢဝ်ၶၢပ်ႈတူဝ်ၼႆႉၵႂႃႇၾင်။ ၵူၼ်းၸၢႆး ၸိုဝ်ႈထူင်းၼႆႉသမ်ႉ ၵူဝ်ဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း မိူၼ်ၼင်ႇလုၵ်ႈမေး တေလႆႈႁပ်ႉၽွၼ်းတုမ်ႉယွၼ်ႈ တေပဵၼ်ၽေးၼႆႁေလႄႈ ၵေႃႈၵႃႈလႆႈႁဵတ်းၸွမ်းၼင်ႇတီႈဢၼ်ပွင်ၸူဝ်းႁဵတ်းၼႆႉႁေၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ လႆႈဢဝ်တူဝ်ၶႃသွင်ၵေႃႉၼႆႉ ၵႂႃႇၸီႉတီႈဢၼ်ၶဝ်ၾင်ၶၢပ်ႈတူဝ် ၵူၼ်းၼုမ်ႇၼွၵ်ႈမိူင်းၼႆႉ ယဝ်ႉၵေႃႈ ၵဵပ်းႁွမ်တွမ်ၸူႉ သၢၵ်ႈသေႇလၵ်းထၢၼ်မၼ်းႁေ သေယဝ်ႉၵေႃႈ တေၶပ်းၶိုင်ပၼ်တူဝ်တၢမ်ႇၵႂႃႇၼႆၶႃႈဢေႃႈ။ ၶၢတ်ႈလၢမ်းဝႃႈ တၢင်းၽိတ်းဢၼ်ၶႃသွင်ၵေႃႉ တေလႆႈႁပ်ႉၼႆႉတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ႁဵတ်းတီႈပိူၼ်ႈၼေႃႈ ႁူမ်ႈၵၼ်သွၼ်ႈၶၢပ်ႈတူဝ် ႁူမ်ႈၵၼ်ဢဝ်ၶူဝ်းၶွင် ယဝ်ႉၵေႃႈ ဢဝ်ပႃးတင်းဢဝ်ၵွင်ႈ ယဝ်ႉၵေႃႈ ၵႂႃႇၼႂ်းမိူင်း လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ႁဵတ်းၸိူင်ႉၼႆဢေႃႈ။ မၢႆတွင်းၶႃႈ ဢၼ်ၼႆႉပဵၼ်ၶေႃႈမုၼ်းၶၢဝ်ႇ ဝၼ်းထီႉ 31 မိူဝ်ႈဝႃးၼႆႉ ၶၢဝ်းယၢမ်းၵၢင်ၶမ်ႈ 4:35 ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 1 ၼႆႉ မၼ်းၸၢင်ႈမီးလွင်ႈၶိုပ်ႈၼႃႈမႃးထႅင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆၼႃႇ ပီႈၼွင်ႉႁဝ်းၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇၼႆ ၼႆႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈႁႂ်ႈၼႆၶႃႈၼႃႇ။ ၶႃသွင်ၵေႃႉၼႆႉတႄႉၵေႃႈ လွင်ႈတၢင်းတီႈဢၼ်ႁဵတ်းၵႂႃႇၼႆႉတႄႉၵေႃႈ မီးယိူင်းဢၢၼ်း မိူၼ်ၸိူင်ႉဝႃႈ ၶႂ်ႈလႆႈလူတ်ႉၶိူင်ႈၼႆၶႃႈဝႃႈၼႆၼႃႇ။ ၶႂ်ႈလႆႈလူတ်ႉၶိူင်ႈ တေဢဝ်လူတ်ႉၶိူင်ႈ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ ပဵၼ်ၵႂႃႇၸိူင်ႉၼႆၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ဢၼ်တီႈပိူၼ်ႈလႆႈတွင်ႈထၢမ် ဢၼ်ၶႃသွင်ၵေႃႉလၢတ်ႈၼႆႉၶႃႈၼႃႇ။ ၶႃႈတေဢၢၼ်ႇလႆႈပၼ်ထႅင်ႈတွၼ်ႈၼိုင်ႈၶႃႈ။ ထူင်းၼႆႉလၢတ်ႈဝႃႈ ႁၼ်လူတ်ႉၶိူင်ႈၶွင်ၼွင်ႉတင်းသွင်ၵေႃႉ ၵိုတ်းဝႆႉယူႇတီႈႁိမ်းတၢင်းၸိူင်ႉၼႆ ၼၢႆးပွင်ၼႆႉၵေႃႈ ၶဝ်ႈၵႂႃႇႁႃၵမ်းၼႆႉ ၵမ်းၼႆႉ ႁၼ်ယဝ်ႉၼႆ မၼ်းဢမ်ႇၸႂ်ႈၼႆၼေႃႈ ယႃႇပေႁဵတ်းၸိူင်ႉၼႆၼႆ။ ၵမ်းၼႆႉ ဢၼ်ပဵၼ်ပွင်ၼၼ်ႉၵေႃႈ လၢတ်ႈဝႃႈ ယႃႇပေမေႃးမႄးၼႆဝႃႈ။ ၼႂ်းမိုဝ်းၶွင်ပွင်ၼၼ်ႉ သမ်ႉမီးၵွင်ႈယူႇ ဢမ်ႇႁူႉဝႃႈၵွင်ႈၼၼ်ႉ တေယိုဝ်းၽႂ် ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႉပဵၼ်ထူင်းၼႆႉတႄႉၵေႃႈ လၢတ်ႈၸိူင်ႉၼႆ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈ ဢၼ်ပဵၼ်ပွင်ၼႆၼၼ်ႉ လၢတ်ႈဝႃႈ ယိုဝ်းၵႂႃႇသွင်ၵမ်း ယိုဝ်းၵေႃႉလဵဝ် ၵေႃႈယိုဝ်းၵႂႃႇတီႈၼွင်ႉၸၢႆးၼႃႇ ၵေႃႉပဵၼ်ၽူႈၸၢႆးၼႃႇ။ ၽူႈယိင်းၵေႃႈယူႇတီႈၼၼ်ႈၼႃႇ ၶႃသွင်ၵေႃႉပီႈၼွင်ႉၼႆႉ ၶဝ်ယူႇၸွမ်းၵၼ်ၼၼ်ႉၼႃႇ။ ၵမ်းၼႆႉ ၽူႈယိင်းၵေႃႈမီးလွင်ႈတေႃႇသူႈၶႃႈ။ ၽိူဝ်ႇဝႃႈတေႃႇသူႈၼႆ မၼ်းၸၢႆးၵေႃႈတွႆႇထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ ယဝ်ႉၵေႃႈ ယိုၼ်ယၼ်ဝႃႈ လႆႈႁဵတ်းၵႂႃႇၸိူင်ႉၼၼ် ဢမ်ႇလႆႈၵၼ်ႉၸၼ်ပႃး ႁဵတ်းၸိူင်ႉၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈၵႂၢမ်းလၢတ်ႈၶွင်ၶႃသွင်ၵေႃႉၶႃႈၼေႃႈ။ ၸိူင်ႉမိူဝ်ႈၵႆႈတီႈႁဝ်းၶႃႈ ထွမ်ႇၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ ဢၼ်တီႈဢဝ်မႃးဢၢၼ်ႇၼႄပၼ်ထႅင်ႈၵမ်းတႄႉၵေႃႈဝႃႈ ၶႂ်ႈႁူႉဝႃႈ ၸွင်ႇၶဝ်လၢတ်ႈမိူၼ်ၵၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ယိူင်းဢၢၼ်းတီႈဢဝ်လွင်ႈၼႆႉမႃးသိုပ်ႇပိုၼ်ၽႄႈတႄႉၵေႃႈ ၵေႃႈႁႂ်ႈပီႈၼွင်ႉႁဝ်းၶဝ်လႆႈႁပ်ႉလႆႈႁူႉႁေ မိူဝ်ႈလဵဝ်ၼႆႉၼေႃႈ။ ယူႇတီႈလႂ်တၢင်းလႂ်ၵေႃႈ ၾၢင်ႉၵၼ်ၶႃႈၼေႃႈ ၾၢင်ႉၵၼ်ၼမ်ၼမ်ၶႃႈၼႃႇ။ ဢၼ်ၼႆႉပဵၼ်ၵူၼ်းၼွၵ်ႈမိူင်းၵွၼ်ႇၼႆၼႃႇ ပဵၼ်ပီႈၼွင်ႉၾရင်ႇၶႃႈၼေႃႈ ပဵၼ်ၸၢဝ်းရတ်ႉသျႃး ႁဵတ်းၸိူင်ႉၼႆ ၵေႃႈႁႂ်ႈတိူဝ်းၾၢင်ႉၵၼ်ၼမ်ၼမ် ၶႂ်ႈလၢတ်ႈၼႄၸိူင်ႉၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။